ၶၢဝ်ႇ မုၵ်ႉၸုမ်းၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ဢွၼ်ၸတ်းႁဵတ်းပၢင်တၢၼ်ႈၶႆႈထႅင်ႈ တီႈၼႂ်းၸႄႈဝဵင်းၵႃလိ ၸိုင်ႈတႆးပွတ်းၸၢၼ်း ဝႃႈၼႆ။ မိူဝ်ႈၼႆႉ ဝၼ်းထီႉ 15 6 လိူၼ် ပီ 2026 မိူဝ်ႈၼႂ်းဝၼ်းထီႉ 14 6 လိူၼ် ပီ 2026 ယၢမ်းၵၢင်ၼႂ် 9 မူင်း ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ဢွၼ်ႁူဝ်ၸတ်းႁဵတ်းပၢင်တၢၼ်ႈၶႆႈတီႈၼိုင်ႈ တီႈၼႂ်းဢိူင်ႇဝၢၼ်ႈတူင်ႈ ၸႄႈဝဵင်းၵႃလိသေ ၼႂ်းၼၼ်ႉ မီးၵူၼ်းသိုၵ်း ၵူၼ်းမိူင်း ၸုမ်းတူင်ႇဝူင်းၵူၼ်းတႆး ၶိုၼ်ႈႁွတ်ႈထွမ်ႇငိၼ်း တင်းမူတ်းတင်းသဵင်ႈ မီးယူႇ 934 ၵေႃႉၼႆယဝ်ႉ။ ၼႂ်းၼၼ်ႉ ၶုၼ်သိုၵ်းလူင်ၵွၼ်ႇဝၼ်း ၽူႈၵွၼ်းတပ်ႉၵွင် 996 RCSS/SSA မွၵ်ႇလၢတ်ႈၶေႃႈၵႂၢမ်းၵႂႃႇ ၵဵဝ်ႇၵပ်းလွင်ႈငဝ်းလၢႆးယၢမ်းလဵဝ် ယႃႇပေသႄႉပေၼႄးၵၼ် ႁႂ်ႈတႅၵ်ႇယၢႆႈ ၵၢၼ်ယူႇႁူမ်ႈႁွမ်းၸွမ်းၵၼ် လွင်ႈယႃႈမဝ်းၵမ် လွင်ႈၵူၼ်းမိူင်းၵႂႃႇမိူင်းထႆး ၵၢၼ်ၽုၵ်ႇသွမ်ႈ လွင်ႈတေႁဵတ်းဝႂ်တီႈလိၼ် ၵူၼ်းမိူင်းတႆး လူဝ်ႇႁူႉငဝ်ႈၶၢမ်ႇပိုၼ်ႉၵၢၼ်သိုၵ်း ႁႂ်ႈမေႃၶဝ်ႈဢွၵ်ႇႁႃၵၼ် မီးသင်မႃးၵေႃႈ လူဝ်ႇမေႃၸွႆႈထႅမ်ၵၼ် ယႃႇပေပွႆႇၽႃႈပႅတ်ႈၵၼ် ၼႆယူႇယဝ်ႉ။ ယူႇတီႈၸဝ်ႈၸရေးၵေႃႇမိူင်း လႆႈတၢၼ်ႈၶႆႈၵႂႃႇ ၵဵဝ်ႇၵပ်းလွင်ႈၵၢၼ်လဵပ်ႈႁဵၼ်း ႁႂ်ႈႁဵတ်းၵၢၼ်ပႃးၺၢၼ်ႇ ႁႂ်ႈမေႃပႂ်ႉပႃးၶူဝ်းၶွင် တေလႆႈမီးဢူၺ်းၵေႃႉလီ လူဝ်ႇမေႃၸႅၵ်ႇ ၸႂ်ႉၶူဝ်းငိုၼ်းၶမ်းတူဝ်ၸဝ်ႈၵဝ်ႇ လွင်ႈယႃႈမဝ်းၵမ် ၸိူဝ်းၼႆႉၼႆယဝ်ႉ။ လိူဝ်သေၼၼ်ႉ ယင်းမီးပႃးထႅင်ႈ ၸဝ်ႈၶူးပၼ်ႇတိတ မေႃယႃၸၢႆးယွတ်ႈၶမ်း မေႃယႃလိူၼ်လိုၼ်း မေႃယႃၼၢင်းသွႆးလၢဝ် ၸၢႆးၼေႃႇငိုၼ်း ႁွင်ႈၵၢၼ်ၽၢႆႇၽုၵ်ႇသွမ်ႈ ၼၢင်းသႅၼ်ပႅင်း လႄႈ ၽူႈတၢၼ်ႈၶႆႈပၼ်တၢင်းႁူႉတၢင်းႁၼ်မိူၼ်ၵၼ်ဝႃႈၼႆ။ လႆႈတၢၼ်ႈၶႆႈပၼ်တၢင်းႁူႉတၢင်းႁၼ်မိူၼ်ၵၼ်ဝႃႈၼႆ။ တင်ႈတႄႇၼႂ်းဝၼ်းထီႉ 5 ထိုင်ဝၼ်းထီႉ 14 6 လိူၼ် ပီ 2026 ယူႇတီႈၶွင်ႇသီႇဢဝ်ၶိုၼ်းၸိုင်ႈတႆး လႆႈဢွၼ်ႁူဝ်ၸတ်းႁဵတ်းပၢင်တၢၼ်ႈၶႆႈ တီႈၼႂ်းဝဵင်းၵုၼ်ႁဵင် တီႈၼႂ်းၸႄႈဝဵင်းၵုၼ်ႁဵင် ဝဵင်းၵႃလိ ဝဵင်းလၢင်းၶိူဝ်း ဝဵင်းမိူင်းၼၢႆး ဝဵင်းၼမ်ႉၸၢင် လႄႈ ၽူႈၶိုၼ်ႈႁွတ်ႈထွမ်ႇငိၼ်း ၸမ် 5000 ၵေႃႉၼႆယဝ်ႉ။ ဢေႃႈၶႃႈ ၶေႃႈမုၼ်းၶၢဝ်ႇငၢဝ်းႁူဝ်ၼႆႉၵေႃႈ ယူႇတီႈၶွင်ႇၶၢဝ်ႇတႆးလွတ်ႈလႅဝ်းၶဝ် ဢွၵ်ႇၼႄဝႆႉၼင်ႇၼႆၶႃႈ။ ပီႈပီႈၼွင်ႉၼွင်ႉတႆးၵေႃႉတႆးသဵဝ်ႇၶဝ် ငိၼ်းၶၢဝ်ႇၼႆႉ ႁၼ်ၶၢဝ်ႇၼႆႉယဝ်ႉ မီးတၢင်းႁၼ်ထိုင်ၸိူင်ႉႁိုဝ်ၼႆၵေႃႈ ယႃႇလိုမ်းပၼ်ဝႆႉတၢင်းႁၼ်ထိုင်သူၸဝ်ႈဝႆႉ တၢင်းတႂ်ႈဝီႇတီႇဢူဝ်ႇႁူဝ်ၼႆႉလႄႈၶႃႈ။ ဢၼ်ၼႆႉၵေႃႈ ပဵၼ်လွင်ႈလီပုၼ်ႈတႃႇၵူၼ်းမိူင်းႁဝ်းၶႃႈ တႄႉတႄႉဝႃႈဝႃႈၶႃႈၼေႃႈ။ ႁဝ်းၶႃႈ ႁႂ်ႈၽူႈမီးပိၺ်ႇၺႃႇ ပိုၼ်ႁူႉပၢႆးႁၼ် ၼႂ်းတႆးႁဝ်းၶႃႈၼႆႉ ဢွၼ်မႃးတၢၼ်ႈၶႆႈၼႄ မႃးၶႆႈၼႄၵၼ် ၵဵဝ်ႇၵပ်းလွင်ႈၵၢၼ်ပိုၼ်ႁူႉပၢႆးႁၼ်ၼႆႉၵေႃႈ ႁဵတ်းႁႂ်ႈၵူၼ်းမိူင်းႁဝ်းၶႃႈ လၵ်းလႅမ်သႅမ်ၵႃႈ ႁဵတ်းႁႂ်ႈၵူၼ်းမိူင်းႁဝ်းၶႃႈ ႁူႉၵၢၼ်မိူင်းၵၢၼ်သိုၵ်းလႄႈ ႁဵတ်းႁႂ်ႈၵူၼ်းမိူင်းႁဝ်းၶႃႈ မီးတၢင်းႁူႉတၢင်းႁၼ်ၼႆႉၵေႃႈ ပဵၼ်ဢၼ်လွင်ႈလီတႄႉတႄႉဝႃႈဝႃႈၶႃႈၼေႃႈ။ ၶႃႈ ၵဵဝ်ႇၵပ်းလွင်ႈၶၢဝ်ႇငၢဝ်းႁူဝ်ၼႆႉၵေႃႈ ၶႃႈလႆႈဢၢင်ႈဢိင်မႃးတီႈၶွင်ႇၶၢဝ်ႇတႆးလွတ်ႈလႅဝ်းၶဝ် ဢွၵ်ႇၼႄဝႆႉၼင်ႇၼႆၶႃႈ။ ပီႈပီႈၼွင်ႉၼွင်ႉတႆးၵေႃႉတႆးသဵဝ်ႇၶဝ် ငိၼ်းၶၢဝ်ႇၼႆႉ ႁၼ်ၶၢဝ်ႇၼႆႉယဝ်ႉ မီးတၢင်းႁၼ်ထိုင်ၸိူင်ႉႁိုဝ်ၼႆၵေႃႈ ယႃႇလိုမ်းပၼ်ဝႆႉတၢင်းႁၼ်ထိုင်သူၸဝ်ႈဝႆႉ တၢင်းတႂ်ႈဝီႇတီႇဢူဝ်ႇႁူဝ်ၼႆႉသေဢမ်ႇၵႃး ၵမ်းလိုၼ်းသုတ်း ယွၼ်းသူးပၼ် ဢမ်ႇဝႃႈၽူႈတႅမ်ႈၶၢဝ်ႇလႄႈ ၽူႈတႅမ်ႈၶၢဝ်ႇၶဝ်တင်းသဵင်ႈ ႁႂ်ႈလႆႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇ မၢၵ်ႈမီးလီပဵၼ် ၵႂႃႇႁင်းၽႂ်ႁင်းမၼ်း ၵူႈၵေႃႉၵူႈၵူၼ်း ၵူႈၸဝ်ႈၵူႈပႃး ၵူႈၶုၼ်ၵူႈၼၢင်းသေၵမ်းၶႃႈ။ မႂ်ႇသုင်တင်းမူတ်းတင်းသဵင်ႈၶႃႈ။ ၵဵပ်းသိုပ်ႇပိုၼ်ၽႄႈ ၶႃႈႁဝ်း ယွတ်ႈဢိၼ်း။